မႂ်ႇသုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 14 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်ၶၢဝ်ႇငၢဝ်း ငဝ်းလၢႆးၼွၵ်ႈမိူင်း မႃးတေႃႉတႆႇၶႆႈၼႄၵၼ် ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၸိူဝ်းဢၼ်မီးဝႃႇသၼႃႇ သူၼ်ၸႂ် ၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်းၼၼ်ႉၼႆႉ ႁႂ်ႈပေႃးလႆႈႁပ်ႉႁူႉၶိုတ်းတၼ်း မိူၼ်ၵူၼ်းတၢင်ႇမိူင်းတၢင်ႇၶိူဝ်းၶဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ တေဢဝ်လွင်ႈတၢင်း မိူင်းဢမေႇရိၵၢၼ်ႇၶဝ် တၢင်းဢမေႇရိၵၢၼ်ႇၶဝ် လႆႈၵႂႃႇလႄႇၸႂ်းမိူင်းသႃႇဢုၶႃႈၼေႃႈ။ ဢၼ်တီႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၵႂႃႇၸူးမိူင်းသႃႇဢုတီႇဢႃႇရေႇပီႇၼၼ်ႉၼႆႉ လႆႈၵႂႃႇဢုပ်ႇၵၼ် လူၺ်ႈလွင်ႈ တႃႇတေပဵၼ် တႃႇတေလႆႈပဵၼ် ဢူၺ်းလီၸမ်ၸႂ်ၵၼ်မႃး ယဝ်ႉၵေႃႈ ၼင်ႇႁိုဝ်ပေႃးတေမီးလွင်ႈၵၢၼ်ၵႃႉၶၢႆ ပၢႆးမၢၵ်ႈမီး လၢႆၸိူဝ်ႉလၢႆလွင်ႈ။ ဢၼ်လွင်ႈယႂ်ႇတီႈသုတ်းတႄႉၵေႃႈ တေပဵၼ်တၢင်း ၵဵဝ်ႇၶွင်ႈၼႂ်းလွင်ႈ ၶိူင်ႈၵွင်ႈၵၢင်ႇ လႄႈ ၶိူင်ႈမိၼ် တႃႇတေၸႂ်ႉတိုဝ်း ၵႅတ်ႇၶႄမိူင်းသႃႇဢုၵႂႃႇၼၼ်ႉၶႃႈၼေႃႈ။ တီႈၼႆႈၼႆႉ ပေႃးဝႃႈႁဝ်းၶႃႈမႃး လဵပ်ႈႁဵၼ်းတူၺ်းၼႆ ငဝ်းလၢႆးၼွၵ်ႈမိူင်းၼႆႉ ၶဝ်တိုၼ်း လၢႆးလဵၼ်ႈၵၢၼ်မိူင်းၶွင် မႁႃႇဢမ်းၼၢတ်ႈၶဝ်ၼၼ်ႉၼႆႉ ၶဝ်တိုၼ်းမီးလႄႈ ပေႃးဝႃႈ ပရထႃးၼႃးထိပေႃးတီးမၼ်း လႅၵ်ႈလၢႆႈၵႂႃႇၼႆ ပေႃႇလသီႇလၵ်းၼမ်း ယိူင်းဢၢၼ်းၼၼ်ႉၵေႃႈ ၸၢင်ႈလႅၵ်ႈလၢႆႈၵႂႃႇၸွမ်း ၽူႈၼမ်းၵေႃႉလႂ်ၵေႃႉၼၼ်ႉ။ မိူဝ်ႈဢွၼ်တၢင်း ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇၼၼ်ႉ ၶိုၼ်ႈမႃးၼႂ်းသႃႇဢုၼႆႉ တင်းဢမေႇရိၵၢၼ်ႇၼႆႉၵေႃႈ ဢမ်ႇပေႃးမႅၼ်ႈၵၼ်တႄႉတႄႉ။ ယွၼ်ႉလူၺ်ႈလွင်ႈ သိုဝ်ႇၶၢဝ်ႇၶွင်မိူင်းဢမေႇရိၵၢၼ်ႇ ဢၼ်ၵႂႃႇႁဵတ်းၶၢဝ်ႇယူႇတီႈ ဢၼ်ၵႂႃႇဢဝ်ၶၢဝ်ႇယူႇတီႈမိူင်းသႃႇဢုၼၼ်ႉ ထုၵ်ႇ လူင်ပွင်ၸိုင်ႈသႃႇဢုၶဝ် တီႉမတ်ႉ သဵင်ႈၵႃႈၼႆႉ ထိုင်တီႈပေႃးလႆႈဢဝ်တၢႆပႅတ်ႈၶဝ်ၼေႃႈ။ တီႈၼၼ်ႈၵေႃႈ ႁဵတ်းႁႂ်ႈဢမေႇရိၵၢၼ်ႇလႄႈတင်းသႃႇဢုၶဝ် ႁၢင်ႇၵၼ်ၵႂႃႇ။ မိူဝ်ႈဢွၼ်တၢင်း တေလႆႈဝႃႈ ၸမ်ၸႂ်ၵၼ်ယူႇ။ မိူဝ်ႈၵူႈပွၵ်ႈၼႆႉ သႃႇဢုၵေႃႈ ဢမ်ႇပေႃးၵႅၼ်ႇၶႅင် တင်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း တႃႇႁႄႉၵင်ႈဝၢၼ်ႈမိူင်းၸဝ်ႈၵဝ်ႇ။ ၵူၺ်းၵႃႈ မိူင်းသႃႇဢုၼႆႉ ပဵၼ်မိူင်းဢၼ်မီးၼမ်ႉမၼ်းၼမ် ယဝ်ႉၵေႃႈ မီးထွင်းၶမ်းၼမ် ႁဵတ်းႁႂ်ႈပဵၼ်မိူင်းသထေးလူင် ဢၼ်ပဵၼ်မိူင်းဢၼ်မၢၵ်ႈမီးတီႈသုတ်းၼႂ်းလူၵ်ႈၼႆၶႃႈၼေႃႈ။ ပဵၼ်မိူင်းဢၼ်တီႈမၢၵ်ႈမီးတႄႉတႄႉဝႃႈဝႃႈ။ မိူၼ်ၸိူင်ႉၼင်ႇ မိူင်းသႃႇဢုၶဝ်ၼႆႉၼႆ လုၵ်ႈဢွၼ်ႇၼႆႉ ၵိူတ်ႇမႃးၼႆႉ မိူၼ်ၸိူင်ႉၼင်ႇဝႃႈ ၵၢပ်ႈၸေႃႉငိုၼ်းၸေႃႉၶမ်းသေ ဢွၵ်ႇတွင်ႉမႄႈမႃးယဝ်ႉၶႃႈၼေႃႈ။ ပေႃႈမႄႈၼၼ်ႉ ႁဵတ်းဝႆႉပၼ်မူတ်းယဝ်ႉ။ လုၵ်ႈလၢင်းၵိူတ်ႇမႃးၼၼ်ႉ တွၼ်ႈတႃႇမႃးၸၢမ်ႇ တွၼ်ႈတႃႇမႃးတေႃႇယွတ်ႈမၼ်းၵေႃႈယဝ်ႉၼႆၶႃႈၼေႃႈ။ မိူင်းသႃႇဢုၼႆႉ ပဵၼ်မိူင်းသထေးတႄႉတႄႉ။ ၵမ်းၼႆႉ သႃႇဢုၶဝ်ၼႆႉ မိူဝ်ႈၵေႃႉလဵၵ်ႉၼၼ်ႉၼႆႉ ပေႃးဝႃႈၵိူတ်ႇမႃးၵေႃႈ မီးငိုၼ်းလိူၼ်ယဝ်ႉၶႃႈၼေႃႈ။ ပေႃးဝႃႈၵိူတ်ႇဢွၵ်ႇမႃးၵေႃႈ မီးငိုၼ်းလိူၼ်ယဝ်ႉ။ လိူဝ်သေမီးငိုၼ်းလိူၼ်သေဢမ်ႇၵႃးၼႆႉ တေလႆႈႁဵၼ်းလိၵ်ႈၼႆႉ ပေႃႈမႄႈၼႆႉ တေႁႂ်ႈလုၵ်ႈဢွၼ်ႇၼႆႉ လႆႈႁဵၼ်းလိၵ်ႈႁဵၼ်းလၢႆး ဢၼ်မီးၸၼ်ႉပိင်ႇၺႃႇတၢင်းမေႃ ဢၼ်တေၵႂႃႇႁဵၼ်းၼွၵ်ႈမိူင်းၼႂ်းမိူင်းၼၼ်ႉၶႃႈၼေႃႈ။ ၶဝ်ၵေႃႈတေလႆႈႁဵၼ်း ဢၼ်မီးပုၼ်ႈၽွၼ်းႁဵၼ်းၼႆၶႃႈ။ မိူဝ်ႈၵေႃႉလဵၵ်ႉ မိူဝ်ႈၽွင်းယၢမ်းၵေႃႉလဵၵ်ႉၼေႃႈ။ ပေႃးဝႃႈၵေႃႉယႂ်ႇမႃးသမ်ႉ မီးပုၼ်ႈၽွၼ်းႁဵတ်းၵၢၼ်ၼေႃႈ ႁဵတ်းၵၢၼ်ယဝ်ႉၵေႃႈ သၢင်ႈၶွၼ်ႇၼႂ်းလူင်ပွင်ၸိုင်ႈ။ ၵမ်းၼႆႉ ပေႃးထဝ်ႈမႃးယဝ်ႉၼႆ လူင်ပွင်ၸိုင်ႈသမ်ႉ ၶိုၼ်းၵဵပ်းလဵင်ႉၶိုၼ်းၼႆ ပွင်ႇဝႃႈ ၼႂ်းၶၢဝ်းယၢမ်းဢၼ်လူဝ်ႇႁဵၼ်းလိၵ်ႈၼၼ်ႉၵေႃႈ လူင်ပွင်ၸိုင်ႈၵေႃႈ ၸွႆႈတဵမ်တီႈ ႁူမ်ႈပႃးတင်းပေႃႈမႄႈမၼ်းၶႃႈၼေႃႈ။ ၵမ်းၼႆႉ ပေႃးဝႃႈထိုင်ၶိင်ႇၶၢဝ်းၶၢဝ်းယၢမ်း လူဝ်ႇႁဵတ်းၵၢၼ်ယဝ်ႉၼႆ ဢႃႇယု 18 ၶိုၼ်ႈၼိူဝ်ၵႂႃႇယဝ်ႉ လူဝ်ႇႁဵတ်းၵၢၼ်ယဝ်ႉၼႆ ၼၼ်ႉၵေႃႈ တေလႆႈႁႃငိုၼ်းမႃးသၢင်ႈၶွၼ်ႇဝႆႉ။ ပေႃးထဝ်ႈမႃး ၶွၼ်ႇၼၼ်ႉ ၶိုၼ်းဢဝ်မႃးၸႂ်ႉ ၶိုၼ်းဢဝ်မႃးၸႂ်ႉၸၢႆႇပၼ်ၵူၼ်းထဝ်ႈ ပွင်ႇဝႃႈၼႂ်းသၢမ်ပၢၼ်ၼၼ်ႉၶႃႈၼေႃႈ။ သၢမ်ပၢၼ်ၼႆႉ ပၢၼ်လုၵ်ႈဢွၼ်ႇ လူဝ်ႇႁႃပိင်ႇၺႃႇတၢင်းႁူႉသႂ်ႇတူဝ်ဝႆႉ မီးပုၼ်ႈၽွၼ်းလူဝ်ႇလႆႈၸိူင်ႉၼၼ်ၵူၺ်း။ မၼ်းမိူၼ်မိူင်းႁဝ်းၶႃႈလူးၼေႃႈ။ မိူၼ်မိူင်းႁဝ်းတႄႉ ပေႃးလုၵ်ႈဢွၼ်ႇၼႆႉၵေႃႈ မိူဝ်ႈပေႉလႆႈတဵၵ်းၼမ်ႉၵေႃႈ ၵႂႃႇတဵၵ်းၼမ်ႉလႃႈ၊ ပေႉလႆႈႁွပ်ႇၽိုၼ်း ႁွပ်ႇၽိုၼ်းလႃႈၼေႃႈ၊ ပေႉလႆႈႁုင်ၶဝ်ႈႁုင်ၽၵ်းႁဵတ်းလႃႈၼႃႇ။ ၼၼ်ႉၼႆႉ မိူင်းၼၼ်ႉ မိူင်းသႃႇဢုၶဝ်ၼႆႉ မီးၶႃႈ။ ၸိူင်ႉၼၼ် မိူင်းၶဝ်ၼႆႉ ပဵၼ်မိူင်းသထေးလူင်။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ဢမေႇရိၵၢၼ်ႇၶဝ်ၼႆႉၵေႃႈ ပေႃးဝႃႈၸူဝ်ႇပၢႆႇတဵၼ်ႇ တူၵ်းလူင်းၵႂႃႇ တူဝ်ႇၼႄႇထရမ်ႉ ၶိုၼ်ႈမႃးၼႆ တူဝ်ႇၼႄႇထရမ်ႉၵေႃႈ ၼႂ်းၶၢဝ်းတၢင်း 3 လိူၼ်ပၢႆ တီႈမၼ်းၸဝ်ႈလႆႈမႃးႁပ်ႉၸၼ်ႉ ပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇယဝ်ႉၼၼ်ႉၼႆ မၼ်းၵေႃႈၵႂႃႇပဵၼ်မိူင်းဢွၼ်တၢင်းသုတ်း တီႈမၼ်းၸဝ်ႈၵႂႃႇယဵမ်ႈၵႂႃႇၸႂ်း မိူင်းတၢင်ႇမိူင်းၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ တေပဵၼ်မိူင်းဢွၼ်တၢင်းသုတ်းၵေႃႈ တေပဵၼ်မိူင်းသႃႇဢုတီႇဢႃႇရေႇပီႇၼႆၶႃႈၼေႃႈ။ ပေႃးဝႃႈပွတ်းပွတ်းၵေႃႈ မိူင်းသႃႇဢုၼၼ်ႉၶႃႈၼေႃႈ။ မိူင်းသႃႇဢုၼႆႉ တေဢုပ်ႉပိူင်ႇၽွင်းငမ်းလူၺ်ႈ ၸဝ်ႈၸၢႆးၶႃႈၼေႃႈ ဢုပ်ႉပိူင်ႇၽွင်းငမ်းလူၺ်ႈၸဝ်ႈၸၢႆး မႃႇၵုလၢတ်ႈသၵူးမၢၼ်းၼႆၶႃႈၼေႃႈ ပိဝ်သိူဝ်းမၢၼ်းၼႆၶႃႈၼေႃႈ ၸိုဝ်ႈၵေႃႈယၢဝ်းၼႃႇၶႃႈၼႃႇ မႃႇၵုလၢတ်ႈၼႆႉ မၼ်းပဵၼ်ၸဝ်ႈၸၢႆး ယဝ်ႉၵေႃႈပဵၼ်ဢုပ်ႉပိူင်ႇႁၢင်ႈႁေႃသေဢမ်ႇၵႃးၼႆ ပၢႆဢုပ်ႉပိူင်ႇပႃးဝၢၼ်ႈမိူင်းပႃးၶႃႈၼေႃႈ တီႈၼႆႈၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပတီး တူဝ်ႇၼႄႇထရမ်ႉၵႂႃႇၼႆၵေႃႈ ၸဝ်ႈၸၢႆး မႃႇၵုလၢတ်ႈသၵူးမၢၼ်းၼႆၵေႃႈ ဢဝ်ၶိူင်ႈမိၼ်တိုၵ်း ၶိုၼ်ႈမႃးမိၼ်ႁပ်ႉတွၼ်ႈၶႃႈၼေႃႈ တႃႇတေႁူမ်ႇလူမ်ႈၵႅတ်ႇၶႄပၼ်ၼၼ်ႉၼႆႉ ၶိူင်ႈမိၼ်ၼႆႉ ၼိုင်ႈၽၢႆႇၼႆႉ ၼိုင်ႈလမ်း ၼိုင်ႈလမ်းၼႆႉၵေႃႈ တႃႇတေၵႅတ်ႇၶႄႁႄႉၵင်ႈပၼ် ပရထႃးၼႃးထိပတီး တူဝ်ႇၼႄႇထရမ်ႉၼၼ်ႉၶႃႈၼေႃႈ လႆႈၶိုၼ်ႈမႃးမိၼ်ၶဵင်ႇၶၢင်ႈၵၼ်ၵႂႃႇၼၼ်ႉၶႃႈၼေႃႈ ၽႃႈၽိူဝ်းၵၼ်ၵႂႃႇ ႁဵတ်းၼၼ်ယဝ်ႉၵေႃႈ ပေႃးလူင်းၶိူင်ႈမိၼ်မႃးၼႆၵေႃႈ ဢဝ်သိုၵ်းၶွင်တင်းၼမ်တင်းလၢႆမႃးႁပ်ႉတွၼ်ႈၼေႃႈ သိုၵ်းၸဝ်ႈႁေႃၶမ်းၼၼ်ႉၶႃႈၼႃႇ မႃးႁပ်ႉတွၼ်ႈ ပေႃးဝႃႈသိုၵ်းႁပ်ႉတွၼ်ႈၼၼ်ႉၼႃႇ ဢၼ်ၵမ်ႈၽွင်ႈၵေႃႈ ၶီႇမႃႉၽိူၵ်ႇမႃႉၶၢဝ်မႃးႁပ်ႉတွၼ်ႈၼႃႇ ႁဵတ်းတႄႉႁဵတ်းဝႃႈၶႃႈၼႃႇ။ ဢၼ်ၼႆႉပဵၼ်သႃႇဢူႇၶဝ် သႃႇဢူႇၶဝ်ၼႆႉ ၶဝ်မေႃမိူၼ်တၢင်းၼႆႉ ၶဝ်ၵေႃႈႁဵတ်းၵေႃႉဢမေႇရိၵၢၼ်ႇၼႆႉ လႆႈဝႃႈၸမ်ၸႂ်ၼႆႉတႄႉ ဝၢႆးမႃးၼႆႉ ၼင်ႇႁိုဝ်ဢမေႇရိၵၢၼ်ႇၼၼ်ႉ တေဢမ်ႇၸၢင်ႈမိပ်ႇငႅၼ်းၶဝ်လႆႈၼႃႇ ၶဝ်ၵေႃႈၶိုၼ်းဝၢႆႇၼႃႈႁဵတ်းၵေႃႉရတ်ႉသျႃးလႄႈၶႄႇၶႃႈၼေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ၵမ်းၼႆႉ ပေႃးထိုင်မႃးပၢၼ်တူဝ်ႇၼႄႇထရမ်ႉၼႆႉ တူဝ်ႇၼႄႇထရမ်ႉၵေႃႈၶိုၼ်းမႃးၸၼ် ၼင်ႇႁိုဝ်ၸဝ်ႈၸၢႆးၼႆႉ တေဢမ်ႇၵႂႃႇၸူးၶႄႇႁႅင်းပူၼ်ႉၼႃႇ ၶိုၼ်းမႃးၸွႆႈ။ ၵမ်းၼႆႉ လွၵ်းလၢႆးလဵၼ်ႈၵၢၼ်မိူင်းၶွင်ဢမေႇရိၵၢၼ်ႇၶဝ်ၼႆႉ ၶဝ်လဵၼ်ႈၸိူင်ႉႁိုဝ်လႃႇ ၼႆ တႃႇတေမီးဢႃႇၼႃႇဢမ်းၼၢတ်ႈၵႂႃႇလႆႈၼၼ်ႉၼႆ ႁဝ်းၶႃႈတေမႃး ဢဝ်မႃးလဵပ်ႈႁဵၼ်း တေႃႇတႆႇၶႆႈၼႄပီႈၼွင်ႉ ၽူႈပၼ်ႁႅင်းၶဝ် ၸိူဝ်းဢၼ်မီးဝႃႇသၼႃႇၵဵဝ်ႇၶွင်ႈၵၢၼ်မိူင်းၶႃႈၼေႃႈ။ ဢမေႇရိၵၢၼ်ႇၼႆႉ ၼင်ႇႁိုဝ်တေႁၵ်ႉသႃဢႃႇၼႃႇဢမ်းၼၢတ်ႈမၼ်းလႆႈၼၼ်ႉၼႆ မၼ်းတေၸွႆႈဝႆႉမိူင်းလၢႆလၢႆမိူင်း မိူင်းလႂ် တီႈၽွမ်ႉတႃႇတေႁဵတ်းၸွမ်းၼင်ႇတီႈမၼ်းၶႂ်ႈပဵၼ်ၼၼ်ႉၼႆ မၼ်းၵေႃႈတေၸွႆႈတဵမ်တီႈ။ ၵမ်းၼႆႉ မိူင်းလႂ်တီႈဢမ်ႇၶႂ်ႈႁဵတ်းၸွမ်း လႄႈၶႂ်ႈၽႄတၢင်းပဵၼ်မၼ်းၼၼ်ႉၼႆ မၼ်းၵေႃႈတေႁႃတၢင်ႇမိူင်း ၸိူဝ်းဢၼ်ဢဝ်ၽွမ်ႉတႃႇတေႁဵတ်းၸွမ်းမၼ်းၼၼ်ႉ မႃးပိုတ်ႇပၢင်တိုၵ်းတေႃႇမိူင်းလုၵ်ႈၼၼ်ႉၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၼႆ ပေႃးမိူင်းလုၵ်ႈၼၼ်ႉၶိုၼ်းဢူၼ်ႈဢွၼ်ႇယဝ်ႉၼႆ ထႅင်ႈမိူင်းတီႈဢၼ်ၽွမ်ႉႁဵတ်းၸွမ်းဢမေႇရိၵၢၼ်ႇၵူႈမိူင်းၼၼ်ႉၵေႃႈ ဢမေႇရိၵၢၼ်ႇၵေႃႈတေၵိုတ်းလွင်ႈၸွႆႈထႅမ်မၼ်း တေႃႇတေႃႇတၢၼ်ႇတၢၼ်ႇမၼ်းၼႆ ႁႂ်ႈမၼ်းမၢင်ႇၵႂႃႇ။ ၵမ်းၼႆႉ ပေႃးၽၢႆႇၼၼ်ႉလႆႈတေလူမ်ႉတႄႉတႄႉၼႆ ဢမေႇရိၵၢၼ်ႇၵေႃႈဢမ်ႇပၼ်လူမ်ႉၶႃႈ။ ၵႅဝ်ႈၵေႃႈၶိုၼ်းႁႂ်ႈၽၢႆႇဢူၼ်ႈဢွၼ်ႇၼၼ်ႉ ပေႃးၵႂႃႇပိုင်ႈဢိင်ၶႄႇၶဝ်ရတ်ႉသျႃး ဢမ်ႇတဵမ်ထူၼ်ႈၼႆၵေႃႈ တေၶိုၼ်းမႃးပိုင်ႈဢိင်ဢမေႇရိၵၢၼ်ႇၶိုၼ်းၼႆ။ လၢႆးလဵၼ်ႈၵၢၼ်မိူင်းၼွၵ်ႈမိူင်းၶွင်ဢမေႇရိၵၢၼ်ႇၶဝ်ၼႆႉ ၶဝ်ၸႂ်ႉလွၵ်းလၢႆးဢၼ်ၼႆႉ ၽႅၼ်ၵၢၼ်ဢၼ်ၼႆႉၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ပရထႃးၼႃးထိပတီး ဢၼ်ပဵၼ်ၸွမ်ၸိုင်ႈလူင်မိူင်းဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉၵေႃႈ တေၵႂႃႇလႄႇမိူင်းၼွၵ်ႈမိူင်းၼေႃႈ တေၵႂႃႇလႄႇယူႇလၢႆလၢႆမိူင်းၶႃႈၼေႃႈ။ ဝၢႆးသေဢုပ်ႇဢူဝ်းၵၼ်ယဝ်ႉတီႈမိူင်းသႃႇဢူႇၼႆႉၵေႃႈ တေၶိုၼ်းၵႂႃႇတီႈ UAE ၶႃႈၼေႃႈ။ ပေႃးဝႃႈၵႂႃႇယဝ်ႉ UAE ၵေႃႈ တေၶိုၼ်းၵႂႃႇထႅင်ႈ သႁရတ်ႉဢေႇမိရဵတ်ႉၼႆၶႃႈၼေႃႈ။ ပွင်ႇဝႃႈ မိူင်းမႁႃႇဢမ်းၼၢတ်ႈလၢႆလၢႆၶႃႈ တီႈၵႂႃႇၼႆၶႃႈၼႃႇ မႁႃႇဢမ်းၼၢတ်ႈတၢင်းၵၢၼ်ငိုၼ်းၼေႃႈ တၢင်းၵၢၼ်သိုၵ်း သႃႇဢူႇ ယဝ်ႉၵေႃႈ UAE ယဝ်ႉၵေႃႈ UAE ယဝ်ႉၵေႃႈ တေၶိုၼ်းၵႂႃႇၶိုၼ်း သႁရတ်ႉဢေႇမိရဵတ်ႉၼႆ လႆႈဝႃႈသၢမ်မိူင်းၶႃႈၼႃႇ။ လႄႈသၢမ်မိူင်း တေၶိုၼ်းမႃးတီႈၵႃႇတႃႇထႅင်ႈၵမ်းၼိုင်ႈၶႃႈၼေႃႈ။ တေၶိုၼ်းမႃးလႄႇၸႂ်တႃႇၵႃႇတႃႇ။ ပေႃးဝႃႈမိူင်းပိူၼ်ႈၵူႈမိူင်းမိူင်းၼၼ်ႉၼႆ ပေႃးဝႃႈၶိုၼ်ႈမႃးႁပ်ႉဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းယဝ်ႉ ပေႃးမႃးႁပ်ႉပဵၼ်ၸွမ်ၸိုင်ႈ ဢမ်ႇၼၼ်ၵေႃႈ ပဵၼ်ၸွမ်ၽွင်းလူင်ဢၼ်ၼႆႉ မိူင်းၸိူဝ်းၼၼ်ႉ ၶဝ်တေမီးၵႂႃႇယဵမ်ႈၸႂ်ၵၼ်ၵူႈမိူင်းမိူင်းၶႃႈၼေႃႈ။ ပေႃးဝႃႈၶိုၼ်ႈမႃးပဵၼ်ၽူႈၼမ်းၼႆ ၵႂႃႇၵပ်းသိုပ်ႇႁႂ်ႈတၢင်ႇမိူင်းႁူႉၸၵ်းၼၼ်ႉၶႃႈၼေႃႈ။ တေလႆႈၵႂႃႇၵူႈမိူင်းမိူင်းဢႃႉၼႃႇ။ မိူၼ်ၸိူင်ႉၼင်ႇထႆးၵေႃႈလီၼႃႇ ပေႃးဝႃႈၶဝ်လႆႈၶိုၼ်ႈမႃး ၵေႃႉလႂ်ၶိုၼ်ႈမႃးၼႆ ၵေႃႉၼၼ်ႉၵေႃႈ တေလႆႈလႄႇဝၢၼ်ႈလႄႇမိူင်း ၵႂႃႇၵပ်းသိုပ်ႇတူဝ်ၸဝ်ႈၵဝ်ႇ ႁႂ်ႈၵူၼ်းၼႂ်းလုမ်ႈၾႃႉၼႆႉ ပေႃးလႆႈႁပ်ႉႁူႉဝႃႈ ၵေႃႉၼႆႉပဵၼ်ၽူႈၼမ်းၸိုင်ႈမိူင်းလုၵ်ႈၼႆႉၼႃႇ။ မၼ်းတေၵႂႃႇၸိူင်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတေၵႂႃႇၼႂ်းမိူင်းဢွၼ်တၢင်းသုတ်းၼေႃႈ။ ၼႂ်းၶၢဝ်းတၢင်း 3 လိူၼ်ပၢႆမႃးၼႆႉ မိူင်းဢွၼ်တၢင်းသုတ်းတႄႉၵေႃႈ ၵႂႃႇတီႈသႃႇဢူႇ ၼၼ်ႉတေပဵၼ်ၽူႈၼမ်းဢမေႇရိၵၢၼ်ႇၶႃႈၼေႃႈ။ ပေႃးဝႃႈၽူႈၼမ်းဢမေႇရိၵၢၼ်ႇ ၵႂႃႇတီႈသႃႇဢူႇယဝ်ႉၼႆ မီးၽႅၼ်ၵၢၼ်ၵႂႃႇလၢႆလၢႆမိူင်းၶႃႈၼေႃႈ။ ၵွၼ်ႇတေၶိုၼ်းမႃး ၶိုၼ်းမိူင်းၸဝ်ႈၵဝ်ႇၼၼ်ႉၼႃႇ ၵႂႃႇၼႄးၼမ်းတူဝ်ၸဝ်ႈၵဝ်ႇ ၵႂႃႇယဝ်ႉၵေႃႈ ၵႂႃႇၵပ်းသိုပ်ႇလွင်ႈၵၢၼ်ၵႃႉၵၢၼ်ၶၢႆ ၵႂႃႇၵပ်းသိုပ်ႇလူၺ်ႈလွင်ႈၵၢၼ်မိုတ်ႈၵိုဝ်းၸမ်ၸႂ် ၵႂႃႇၵပ်းသိုပ်ႇလူၺ်ႈလွင်ႈၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ၵႂႃႇၵပ်းသိုပ်ႇလူၺ်ႈတႃႇတေၶၢႆၶိူင်ႈမိၼ် ၶိူင်ႈလၢၵ်ႈၼၢၵ်ႈၼႆ ၵႂႃႇၵပ်းသိုပ်ႇၸိူင်ႉၼၼ်ၶႃႈ။ ၵမ်းၼႆႉ ဢမေႇရိၵႃႇၼႆႉ မၼ်းၵႂႃႇတီႈသႃႇဢူႇၼႆႉ မၼ်းၵႂႃႇလႆႈဢီႈသင်လႃႇၼႆ မၼ်းၵႂႃႇလႆႈၶၢႆၶိူင်ႈမိၼ်ၶႃႈၼႃႇ။ ၵႂႃႇလႆႈၶၢႆၶိူင်ႈမိၼ်ၼႆႉ လႅပ်ႈတေပဵၼ်လၢႆလမ်းယူႇၶႃႈၼေႃႈ။ ငိုၼ်းတႃႇတေသိုဝ်ႉၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၼၼ်ႉၼႆ တၢင်းၽၢႆႇသႃႇဢူႇၶဝ်ၼႆႉ ဝၢင်းငိုၼ်း တွၼ်ႈတႃႇတေသိုဝ်ႉၶိူင်ႈလၢၵ်ႈၼၢၵ်ႈလႄႈ ၶိူင်ႈမိၼ်တီႈမိူင်းဢမေႇရိၵႃႇၼၼ်ႉ တေတမ်းဝၢင်းဝႆႉယူႇမွၵ်ႈ 200,000 လၢၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ဢၼ်ၼမ်တႄႉတႄႉဝႃႈၶႃႈၼေႃႈ 200,000 လၢၼ်ႉ တႃႇတေသိုဝ်ႉၶိူင်ႈမိူင်းဢမေႇရိၵၢၼ်ႇ။ ပွင်ႇဝႃႈ ၵႂႃႇၵေႃႈလႆႈငိုၼ်းဢၼ်ၼၼ်ႉၼႃႇ ပိူၼ်ႈၵႂႃႇလႆႈ ပိူၼ်ႈလႆႈငိုၼ်းၼေႃႈၼႃႇ။ ၵမ်းၼႆႉ မိူင်းတီႈဢၼ်လႆႈႁပ်ႉ ဢၼ်လႆႈႁပ်ႉတွၼ်ႈၼၼ်ႉၵေႃႈ လႆႈငိုၼ်းဢႃႉ ၸိူင်ႉႁိုဝ်လႃႇ လႆႈ ပေႃးဢမ်ႇလႆႈငိုၼ်းၵေႃႈ လႆႈၶိူင်ႈၵွင်ႈၵၢင်ႇ လႆႈၶိူင်ႈမိၼ်ၼႃႇ။ ၵမ်းၼႆႉ ဢမ်ႇလႆႈတၢင်းၵၢၼ်ၵႃႉၵၢၼ်ၶၢႆၼႃႇ ဢမေႇရိၵၢၼ်ႇၵေႃႈ တေၵႂႃႇလူင်းတိုၼ်းလၢင်းၼႂ်းသႃႇဢူႇ သႃႇဢူႇၵေႃႈ တေဢဝ်ၵူၼ်းၶွင်ၶဝ်မႃးလူင်းၼႂ်းတိုၼ်းလၢင်းၼႂ်းမိူင်းဢမေႇရိၵၢၼ်ႇၼႆႉ တင်းသွင်ၽၢႆႇၼႆႉ တေလႅၵ်ႈၵၼ်ၸိူင်ႉၼႆၶႃႈ။ ၵူႈမိူင်းမိူင်း တီႈပိူၼ်ႈၵႂႃႇလႄႇၵၼ်ၼႃႇ ပိူၼ်ႈၸႂ်ႈၵႂႃႇၵိၼ်ၶဝ်ႈဢိမ်ႇမႃးၵူၺ်းၶႃႈၼေႃႈ။ ပိူၼ်ႈၵႂႃႇၼႆႉ ၵႂႃႇတွၼ်ႈတႃႇမီးၵၢၼ်ၵႃႉၶၢႆ ၵႂႃႇတွၼ်ႈတႃႇလွင်ႈမီးလွင်ႈႁူမ်ႇလူမ်ႈ တင်းသွင်ၸိုင်ႈမိူင်းၼႃႇ လွင်ႈၵၢၼ်ၵႃႉၵၢၼ်ၶၢႆ ၵဵဝ်ႇၵပ်းလွင်ႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၼႆႉ ၶိူင်ႈမိၼ်ၼႆႉ ၵၢၼ်ၵႃႉၵၢၼ်ၶၢႆ ၵူႈၸိူဝ်ႉၵူႈလွင်ႈၼႆႉ ၶဝ်တေၵႂႃႇတူၵ်းလူင်းၵၼ်ၸိူင်ႉၼၼ်ၼၼ်ႉၶႃႈၼေႃႈ။ ဢၼ်ၼႆႉပဵၼ်လွၵ်းလၢႆးတီႈၵူႈမိူင်းမိူင်း တီႈၶဝ်လဵၼ်ႈၵၼ်။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၵႂႃႇတၢင်းတႃဝၼ်းဢွၵ်ႇၵၢင်ၼႆႉၼႆ ၵႂႃႇတီႈသႃႇဢူႇၼႆႉၼႆ ၼိုင်ႈၼႆႉ ၵႂႃႇပၼ်ႁႅင်းသႃႇဢူႇ လႄႈ ၶၢႆၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း လႄႈ ၶိူင်ႈမိၼ် လႄႈ ႁူမ်ႈလူၺ်ႈလွင်ႈၵၢၼ်ၵႃႉၵၢၼ်ၶၢႆၼႆႉ ပၼ်သႃႇဢူႇၼေႃႈ။ ၵမ်းၼႆႉ ႁိုဝ်လႄႈဝႃႈ ပၼ်သႃႇဢူႇလႃႇၼႆ သႃႇဢူႇၶဝ် ဢမ်ႇမႅၼ်ႈၵၼ်တင်းဢီႇရၢၼ်ႇၼႃႇ။ ၵမ်းၼႆႉ တွၼ်ႈတႃႇႁႂ်ႈဢၢႆႈသႃႇဢူႇၼႆႉ မီးႁႅင်းသေၵေႃႈ ၵႂႃႇတိုၵ်းႁူႇတီႇၼႃႇ တိုၵ်းပႅတ်ႈႁူႇတီႇ။ ၵမ်းၼႆႉ ႁူႇတီႇၼႆႉ မၼ်းသမ်ႉပဵၼ်တူဝ်တႅၼ်းၶွင်ဢီႇရၢၼ်ႇၼႃႇ။ ႁူႇတီႇၼႆႉသမ်ႉ ယူႇၼႂ်းမိူင်းယေႇမႅၼ်ႇ။ သႃႇဢူႇလႄႈ ႁူႇတီႇၼႆႉသမ်ႉ ဢမ်ႇမႅၼ်ႈၵၼ်ႁႄႉၼႆ ဢမေႇရိၵၢၼ်ႇၼႆႉၵေႃႈ ၵႂႃႇပၼ်ႁႅင်းသႃႇဢူႇ။ ၵမ်းၼႆႉ ဢမေႇရိၵၢၼ်ႇသမ်ႉ ၵိုတ်း တူၵ်းလူင်းၵၼ်တင်းသႃႇဢူႇၼေႃႈ တင်းသႃႇဢူႇ ဢမ်ႇၸႂ်ႈ တင်းႁူႇတီႇၼေႃႈ ၵိုတ်း ပိုၼ်ၽၢဝ်ႇၵိုတ်းတိုၵ်းၵၼ်တင်းႁူႇတီႇ တင်းဢမေႇရိၵႃႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ၶဝ်ပိုၼ်ၽၢဝ်ႇၵိုတ်းတိုၵ်းၵၼ် ၶဝ်တိုၵ်းၵၼ်မႃးၼႆႉ ၶၢဝ်းတၢင်း 2 လိူၼ်ၼႃႇ တီႈဢမေႇရိၵႃႇၼႆႉၵေႃႈ တိုၵ်းသႂ်ႇမိူင်းယေႇမႅၼ်ႇၶႃႈၼေႃႈ။ မၼ်းဢမ်ႇၸႂ်ႈၵႂႃႇတိုၵ်းသႂ်ႇလူင်ပွင်ၸိုင်ႈယေႇမႅၼ်ႇၵေႃႈ မၼ်းၵႂႃႇတိုၵ်းသႂ်ႇၸုမ်းလုၵ်ႉၽိုၼ်ႉၼၼ်ႉၶႃႈၼေႃႈ ၸိူဝ်းဢၼ်မီးဢဵၼ်ႁႅင်းယႂ်ႇ မိူၼ်ၸိူင်ႉၼင်ႇၸုမ်းႁူႇတီႇၼႃႇ။ ဢမေႇရိၵႃႇၼႆႉၵေႃႈ ဢဝ်ၶိူင်ႈမိၼ်ၼႆႉ ပွႆႇပၼ် ဢဝ်ၶီႇပၼႃးဝုတ်ႉၼႆႉ ပွႆႇပၼ် ၶိူင်ႈမိၼ်ၼႆႉ ပွႆႇပၼ်တီႈသႃႇဢူႇၶဝ်ၼႆႉ ဢဝ်တီႈယေႇမႅၼ်ႇၼေႃႈ တီႈယေႇမႅၼ်ႇ တီႈၸုမ်းႁူႇတီႇၶဝ်ၼႆႉ ပိုၼ်ႉတီႈ တီႈတမ်းၵၢၼ်သိုၵ်းၶဝ် တီႈပိုၼ်ႉတီႈ တီႈဝႆႉၶိူင်ႈၵွင်ႈၵၢင်ႇၶဝ် ပိုၼ်ႉတီႈ တီႈမီးၶိူင်ႈလၢၵ်ႈၼၢၵ်ႈၶဝ်ၼၼ်ႉၼႆ ဢမေႇရိၵႃႇၼႆႉ ၵႂႃႇမၢင်ႉပႅတ်ႈၼႆႉ 2000 တီႈၶႃႈၼႃႇ တီႈမၼ်းၶႃႈၼႃႇ 2000 တီႈ လႆႈဝႃႈ လုၵ်ႉယႂ်ႇသုမ်းလူင်တႄႉတႄႉၶႃႈၼႃႇ။ ၶၢဝ်းတၢင်း 2 လိူၼ်ၵူၺ်း ႁဵတ်းႁႂ်ႈႁူႇတီႇၵေႃႈ မီးတၢင်းလိူၵ်ႈ တႃႇတေသိုပ်ႇၵႂႃႇတၢင်းၼႃႈၵေႃႈ မၼ်းပေႉဢမေႇရိၵၢၼ်ႇလႆႈၼၼ်ႉၶႃႈ။ ပဵၼ်ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈၵူၺ်း မၼ်းဢမ်ႇၸႂ်ႈလူင်ပွင်ၸိုင်ႈၼႃႇ။ လူင်ပွင်ၸိုင်ႈၼႆႉ သမ်ႉဢဝ်တၢင်းၸွႆႈထႅမ်တီႈၸုမ်း တီႈမိူင်းသႃႇဢူႇၶဝ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ သႃႇဢူႇၵေႃႈ ပၼ်ႁႅင်းၽၢႆႇလူင်ပွင်ၸိုင်ႈၼႃႇ ႁႂ်ႈၶိုၼ်းမၢင်ႉႁူႇတီႇ။ ၵမ်းၼႆႉ ဢမေႇရိၵႃႇၼႆႉ မၼ်းလၵ်းလႅမ်ၸိူင်ႉႁိုဝ်လႃႇၼႆ ႁဝ်းၶႃႈမႃးတူၺ်း လွၵ်းလဵၼ်ႈၵၢၼ်မိူင်းလႄႈ ၵၢၼ်တႃႇတေမီးဢႃႇၼႃႇၵႂႃႇဝၼ်းမိူဝ်းၼႃႈၼၼ်ႉ ဢမေႇရိၵၢၼ်ႇလဵၼ်ႈၸိူင်ႉႁိုဝ်လႃႇၼႆ ႁဝ်းၶႃႈၶိုၼ်းမႃးတူၺ်းၼႃႇ။ မၼ်းၵႂႃႇၶၢႆၶိူင်ႈၵွင်ႈၵၢင်ႇပၼ်သႃႇဢူႇၼႃႇ ႁႂ်ႈသႃႇဢူႇၼႆႉၵေႃႈ ယိုဝ်းတႅၼ်းတၢင်မၼ်းၼၼ်ႉၼႆ ၵမ်းၼႆႉၼႃႇ ငိုၼ်းၵေႃႈမၼ်းလႆႈၼႃႇ ၵွင်ႈၵေႃႈလႆႈၶၢႆ တႆးၵေႃႉလီၵေႃႈလႆႈမႃး။ ဢၼ်ၼႆႉ လွၵ်းလၢႆးလဵၼ်ႈဢမေႇရိၵၢၼ်ႇၶႃႈၼေႃႈ။ ၵမ်းၼႆႉ လိူဝ်ၼၼ်ႉဢမ်ႇၵႃးယဝ်ႉၼႆ ပေႃးဝႃႈႁူႇတီႇ ပေႃးဝႃႈသႃႇဢူႇၼႆႉ လႆႈၶိူင်ႈၵွင်ႈၵၢင်ႇ လႆႈမၢၵ်ႇမိုဝ်းၸိုၼ်းယၢမ်း လႆႈၶိူင်ႈမိၼ်ၼေႃႈ မၼ်းၸႂ်ႈလၢႆလၢႆၵေႃႈ လႆႈသိုဝ်ႉၶႃႈၼႃႇ။ ၵမ်းၼႆႉ မၼ်းတေမႃး ဢၼ်ၼႆႉ ႁူႇတီႇ မၼ်းၸိူင်ႉၼင်ႇ သႃႇဢူႇၼႆႉၵေႃႈ မၼ်းတေဢမ်ႇဢဝ်တူဝ်မၼ်းၶဝ်ႈၵေႃႈ မၼ်းၵေႃႈသမ်ႉတေဢဝ်ငိုၼ်းမၼ်း ၶိူင်ႈၵွင်ႈၵၢင်ႇမၼ်း မၢၵ်ႇမိုဝ်းၸိုၼ်းယၢမ်းမၼ်းၼႆႉ ၵႂႃႇပၼ်လူင်ပွင်ၸိုင်ႈယေႇမႅၼ်ႇ ႁႂ်ႈလူင်ပွင်ၸိုင်ႈယေႇမႅၼ်ႇၼႆႉၵေႃႈ ယိုဝ်းႁူႇတီႇၼႃႇ။ တူၺ်းၶႃႈ လၢႆးဢမေႇရိၵၢၼ်ႇႁဵတ်းၼႆႉၶႃႈၼႃႇ ၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ တူဝ်မၼ်း မၼ်းယိုဝ်းၼႃႇ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ၵႂႃႇယိုဝ်းသႃႇဢူႇၼႆႉ တၢႆဢမ်ႇႁူႉၵႃႈႁႂ်ႈ ဢဝ်သႃႇဢူႇဢမ်ႇၸႂ်ႈ ၵႂႃႇယိုဝ်းႁူႇတီႇၼေႃႈ ၵႂႃႇယိုဝ်းႁူႇတီႇၼႆႉ ဢၼ်တၢႆၵေႃႈတၢႆ ဢၼ်သုမ်းၵေႃႈသုမ်းၼႃႇ သုမ်းၼမ်ၼႃႇ။ ၵမ်းၼႆႉႁႃႉ ဢမေႇရိၵၢၼ်ႇၼႃႇဝႃႈ ပေႃးဝႃႈႁူႇတီႇၼႆႉ ဢမ်ႇယိုဝ်းႁိူဝ်းဢမေႇရိၵၢၼ်ႇ ၼႂ်းၼမ်ႉပၢင်ႇလၢႆႇလႅင်ၼႆႉယဝ်ႉၵေႃႈ ဢမေႇရိၵၢၼ်ႇလႄႈတင်းႁူႇတီႇၼႆႉ တူၵ်းလူင်းဢုပ်ႇဢူဝ်းၵၼ်လႆႈ လွင်ႈၵိုတ်းတိုၵ်းၸူဝ်ႈၶၢဝ်းၼႃႇ။ ၵမ်းၼႆႉ ႁူႇတီႇၼႆႉၵေႃႈ မီးတၢင်းလိူၵ်ႈၶႃႈၼႃႇ၊ ႁူႇတီႇၼႆႉၵေႃႈ မီးတၢင်းလိူၵ်ႈ ပေႃးၼၼ်ၵေႃႈ လႆႈၸႂ်ယူႇ တွၼ်ႈတႃႇတေတူၵ်းလူင်းၵိုတ်းတိုၵ်းၵၼ်ၸူဝ်ႈၶၢဝ်း။ ၵူၺ်းၵႃႈ ဢမေႇရိၵၢၼ်ႇၵေႃႈ ယႃႇပေယိုဝ်းသႂ်ႇႁူႇတီႇၼႃႇ၊ ယဝ်ႉၵေႃႈ ႁူႇတီႇၵေႃႈ ယႃႇပေယိုဝ်းသႂ်ႇႁိူဝ်းဢမေႇရိၵၢၼ်ႇ။ ၵမ်းၼႆႉ တင်းသွင်ၽၢႆႇ တူၵ်းလူင်းလႆႈၸႂ်ၵၼ် ၵိုတ်းပၢင်တိုၵ်းၵၼ်ၵႂႃႇ။ ပေႃးၵိုတ်းပၢင်တိုၵ်းၵၼ်ၵႂႃႇၼႆ ၵမ်းၼႆႉ ဢမေႇရိၵၢၼ်ႇၼႆႉ ၵႂႃႇၸွႆႈ ၵႂႃႇပၼ်ႁႅင်းသႃႇဢူႇ ၸွႆႈသႃႇဢူႇၼေႃႈ၊ မၼ်းၸႂ်ႈဝႃႈ ၸွႆႈလၢႆငဝ်ႈ ၵႂႃႇၶၢႆၼႃႇၼေႃႈ။ ၵမ်းၼႆႉ တွၼ်ႈတႃႇသင်လႃႇၼႆ တွၼ်ႈတႃႇ ပေႃးဝႃႈသႃႇဢူႇၼႆႉ မီးႁႅင်းၵႅၼ်ႇၶႅင်ၼႆ သႃႇဢူႇၼႆႉ ၼိုင်ႈ မၢင်ႉပႅတ်ႈၽူႈၶဵၼ်ၶွင်ဢမေႇရိၵၢၼ်ႇ မိူၼ်ၸိူင်ႉၼင်ႇႁူႇတီႇ။ သွင် သႃႇဢူႇၼႆႉ ၸၢင်ႈမီးဢႃႇၼႃႇပႃႇဝႃႇသေလႄႈ မိပ်ႇငႅၼ်းတေႃႇဢီႇရၢၼ်ႇၼႃႇ၊ ယွၼ်ႉပိူဝ်ႈသႃႇဢူႇလႄႈဢီႇရၢၼ်ႇၼႆႉ ဢမ်ႇမႅၼ်ႈၵၼ်ၶႃႈ။ ၵမ်းၼႆႉ ဢီႇရၢၼ်ႇလႄႈတင်းသႃႇဢူႇၼႆႉ ၵမ်းလိုၼ်းမႃးၼႆႉ တေပဵၼ်ၶိူင်ႈမိုဝ်းဢမေႇရိၵၢၼ်ႇ တင်းသွင်ၽၢႆႇဢႃႉၼႃႇ၊ တေပဵၼ်ၶိူင်ႈမိုဝ်းၸိူင်ႉၼၼ်ၼႆႉ။ ၵေႃႈသႃႇဢူႇတႄႉ မၼ်းၵေႃႈလၵ်းလႅမ်ဢႃႉ၊ သႃႇဢူႇၼႆႉ မၼ်းၼိုင်ႈၼႆႉၵေႃႈ ႁဵတ်းၵေႃႉၶႄႇ၊ သွင် ႁဵတ်းၵေႃႉရတ်ႉသျႃးၼေႃႈ၊ ယဝ်ႉၵေႃႈ သၢမ်မႃးၵေႃႈ ၶိုၼ်းႁဵတ်းၵေႃႉဢမေႇရိၵၢၼ်ႇ တွၼ်ႈတႃႇသင်လႃႇၼႆႉ။ မၼ်းယွၼ်ႉပိူဝ်ႈ မႁႃႇဢမ်းၼၢတ်ႈၵၢၼ် မႁႃႇဢမ်းၼၢတ်ႈၶဝ်ၼၼ်ႉၼႆႉ ၶဝ်လဵၼ်ႈၵၢၼ်မိူင်းၼၼ်ႉ ၼင်ႇႁိုဝ်တူဝ်ၸဝ်ႈၵဝ်ႇၵေႃႉတေဢမ်ႇလႆႈၸဵပ်း လႄႈ ပိူၼ်ႈတေၸဵပ်း ပိူၼ်ႈတေတၢႆ မၼ်းပဵၼ်လွင်ႈၶွင်ပိူၼ်ႈဢႃႉ။ ၵူၺ်းၵႃႈ ၶဝ်တႄႉ ဢမ်ႇလူဝ်ႇလႆႈၸဵပ်းၼႃႇ။ မိူၼ်ၸိူင်ႉဢမေႇရိၵၢၼ်ႇ မႃးတိုၵ်းသႂ်ႇႁူႇတီႇၼႆႉ မၼ်းဢမ်ႇတၢႆၵေႃႉၶဝ်လူး။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ၵမ်းၼႆႉ ၽိူဝ်ႇမၼ်းၵႂႃႇတီႈမိူင်းသႃႇဢူႇၼႆႉယဝ်ႉၼႆ ဢမေႇရိၵၢၼ်ႇၼႃႇ ဝႃႈလႃႇၼႆ တူၵ်းလူင်း ပေႃးဝႃႈဢီႇရၢၼ်ႇၼႆႉ ယွမ်းဢုပ်ႇဢူဝ်း ၼႃႇ ပေႃးဢီႇရၢၼ်းၼႆႉ ၶႂ်ႈဢုပ်ႇဢူဝ်း ယဝ်ႉၵေႃႈ ႁဵတ်းၸွမ်းၶေႃႈတူၵ်းလူင်း ဢီႇရၢၼ်းၼႆႉ ယႃႇပေၸွႆႈၸုမ်းယိပ်းၵွင်ႈၵၢင်ႇ ၸုမ်းၵေႃႇၵၢၼ်ႁၢႆႉၼေႃႈ။ မၢႆထိုင်ၽႂ်လႃႇၼႆ ၼိုင်ႈၼႆႉ ႁူႇတီႇၼေႃႈ၊ သွင်မႃးၼႆႉ ႁႃးမၢတ်ႉ၊ သၢမ်မႃးၼႆႉ ႁိတ်ႉပူဝ်ႇလေႃႉၼေႃႈ၊ သီႇမႃးၼႆႉၵေႃႈ တေပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်ယူႇဝႆႉၼႂ်းမိူင်းဢီႇရၢၵ်ႈၶႃႈၼေႃႈ။ မၼ်းတေမီးယူႇမွၵ်ႈသီႇၸုမ်းလၵ်းလၵ်းၼႃႇ တီႈဢၼ်ဢီႇရၢၼ်းၸွႆႈထႅမ်ဝႆႉယူႇၼႆႉ။ ဢမေႇရိၵႃႇၼႃႇဝႃႈ ပေႃးဝႃႈဢီႇရၢၼ်းၼႆႉ ၶႂ်ႈတူၵ်းလူင်းၵိုတ်းတိုၵ်းဢဝ် ၶႂ်ႈတူၵ်းလူင်းတၢင်းၵၢၼ်ၵႃႉၶၢႆလႄႈ တႃႇတေႁူမ်ႈမိုဝ်းၵၼ်ၵႂႃႇ ဝၼ်းမိူဝ်းၼႃႈ ၼင်ႇႁိုဝ်တေဢမ်ႇပဵၼ်ၽူႈၶဵၼ်ၵၼ်ၼၼ်ႉၼႆ ဢမေႇရိၵၼ်ႇၵေႃႈ ပိုတ်ႇမိုဝ်း ဢႃႈၶႅၼ်ႁပ်ႉတွၼ်ႈ ဢီႇရၢၼ်းယူႇၼႃႇ ႁႂ်ႈဢီႇရၢၼ်းၼႆႉ ၶဝ်ႈမႃးဢုပ်ႇ ပေႃးဝႃႈဢီႇရၢၼ်းၶႂ်ႈဢုပ်ႇၼၼ်ႉၼႃႇ။ တႄႉတႄႉၼႆႉ တူဝ်ႇၼႄႇထရမ်ႉၼႆႉ မၼ်းမိပ်ႇဢီႇရၢၼ်းၼႃႇ မၼ်းမိပ်ႇဝႃႈႁိုဝ်လႃႇၼႆ ၵွၼ်ႇမၼ်းတေၵႂႃႇတီႈသႃႇဢူႇၼႆႉ မၼ်းလႆႈပိုၼ်ၽၢဝ်ႇဝႆႉယဝ်ႉဝႃႈ တေပိုတ်ႇၾႆးၶဵဝ်ပၼ် ႁႂ်ႈဢိတ်ႇသရေးၼႆႉ ယိုဝ်းသႂ်ႇၶူင်းသၢင်ႈႁူင်းၾႆးၾႃႉၼိဝ်းၶလီးယႃး ၾႆးၾႃႉ ၶိူင်ႈလၵ်း ႁူင်းႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ၶွင်ဢီႇရၢၼ်းၼၼ်ႉ တေပွႆႇႁႂ်ႈဢိတ်ႇသရေးၼႆႉမၢင်ၼႃႇ။ ဢၼ်ၼႆႉမၼ်းလွၵ်ႇဢဝ်ၶႃႈၼႃႇ ဢမေႇရိၵၼ်ႇၼႆႉလွၵ်ႇတီႈၼႆႈ လွၵ်ႇႁႂ်ႈဢီႇရၢၼ်းၼႆႉၵူဝ်။ ၵမ်းၼႆႉ ဢီႇရၢၼ်းၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ဢမေႇရိၵၼ်ႇ တေဢၢၼ်းဢုပ်ႇဢူဝ်းငူပ်ႉငီႉၵၼ်ၼႆႉ လူဝ်ႇမႃးလွၵ်ႇၶဝ် ပေႃးဝႃႈတိုၵ်းၶဝ်ၵေႃႈ ၶဝ်ၽွမ်ႉငိၼ်းလီတိုၵ်းဢႃႉၼႆ။ ဢၼ်ၼႆႉ လွၵ်းလၢႆးၶွင်မၼ်းၶႃႈၼေႃႈ။ ၵမ်းၼႆႉၵေႃႈ ၶဝ်ၵေႃႈ တေၸၢင်ႈဢုပ်ႇၵၼ်ယူႇ တင်းဢီႇရၢၼ်းလႄႈ တင်းဢမေႇရိၵၼ်ႇၼႆႉ ၶဝ်ၵေႃႈ တေထူပ်းၵၼ်ယူႇ။ ပေႃးထူပ်းၵၼ်ၼႆ ၶဝ်တေ ၶဝ်တူၵ်းလူင်းသင်ၼႆ ႁဝ်းတေလႆႈပႂ်ႉတူၺ်းၵၼ် တၢင်းၼႃႈၶႃႈၼေႃႈ။ ၵမ်းၼႆႉ ဢၼ်တီႈၶဝ်မႃးၶႂ်ႈ ဢွၼ်ပီႈၼွင်ႉၶဝ် လဵပ်ႈႁဵၼ်းတူၺ်းတႄႉၵေႃႈ မိူၼ်ၸိူင်ႉၼင်ႇ လၢႆးလဵၼ်ႈၶွင်မႁႃႇဢຳၼၢတ်ႈၶဝ် တီႈၶဝ်ယူႇလႆႈလႄႈ မီးဢႃႇၼႃႇယူႇၼၼ်ႉၼႆ ၶဝ်လဵၼ်ႈၸိူင်ႉႁိုဝ်ၼႆ ၶဝ်ၼႆႉ ၶဝ်ဢမ်ႇဝႆႉၽူႈၶဵၼ်ၼႆႉ ပိူင်တၢႆ ဢမ်ႇဝႆႉၽူႈၶဵၼ်ၼႆႉ ပိူင်တၢႆမၼ်း။ ပဵၼ်ၽူႈၶဵၼ်ၵေႃႈ ၸၢင်ႈႁဵတ်းဢူၺ်းလီလႆႈ၊ ဢူၺ်းလီၵေႃႈ ၸၢင်ႈပဵၼ်ၽူႈၶဵၼ်လႆႈ။ ၵူၺ်းၵႃႈ ဢၼ်လွင်ႈယႂ်ႇတီႈသုတ်းၼၼ်ႉ ႁႂ်ႈပဵၼ်ၽွၼ်းလီ တွၼ်ႈတႃႇၸိုင်ႈမိူင်းၸဝ်ႈၵဝ်ႇ လႄႈ ၵူၼ်းမိူင်းၶွင်ၸဝ်ႈၵဝ်ႇ။ ဢၼ်ၼႆႉ တႆးႁဝ်းၶႃႈ လီတႄႉတွင်းဝႆႉၼႃႇ။ တႆးႁဝ်းၶႃႈ ႁဵတ်းၵၢၼ်မိူင်းမႃး ၵမ်ႈၼမ်ၼႆႉ ဢမ်ႇလႆႈဢဝ်ၸိူဝ်ႉၶိူဝ်းဝၢၼ်ႈမိူင်းၸဝ်ႈၵဝ်ႇ ပဵၼ်တီႈတင်ႈၼႃႇ၊ ဢဝ်သုၼ်ႇတူဝ်ၵဝ် သုၼ်ႇတူဝ်မႂ်း ပဵၼ်တီႈတင်ႈ။ ဢၼ်ၼႆႉ ႁဝ်းၶႃႈ တေႃႇသူႈမႃးတၢၼ်ႇႁိုဝ်ၵေႃႈ တုမ်ႉတိူဝ်ႉတေႃႇၵူၼ်းမိူင်းႁဝ်း တၢၼ်ႇၼၼ်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၼိုင်ႈ တီႈတႆးႁဝ်း တေၸုမ်းလုၵ်ႉၽိုၼ်ႉႁဝ်းၶဝ် လီလႆႈလဵပ်ႈႁဵၼ်းၸွမ်းတႄႉတႄႉၶႃႈၼေႃႈ ၵၢၼ်မိူင်းၼွၵ်ႈမိူင်း။ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းထႅင်ႈဝႃႈ ပေႃးဝႃႈ ဢမေႇရိၵႃႇၼၼ်ႉ ယိုၼ်ႈမိုဝ်းဝႃႈ ဢီႇရၢၼ်းၵေႃႈ ၵိုတ်းပၢင်တိုၵ်းလႆႈၼႃႇ၊ ဢေႃႈ ၵိုတ်းပၢင်တိုၵ်း ဢီႇရၢၼ်းၵေႃႈ ၵိုတ်း လွင်ႈဢၼ်ပိၵ်ႉပၢႆးမၢၵ်ႈမီးဢီႇရၢၼ်းၼၼ်ႉ ဢမေႇရိၵၢၼ်ႇၵေႃႈ ၸၢင်ႈပိုတ်ႇၾႆးၶဵဝ်ပၼ်ၶိုၼ်းလႆႈယူႇ။ ၵူၺ်းၵႃႈဝႃႈ ဢီႇရၢၼ်းတေလႆႈႁဵတ်းၸွမ်းၼင်ႇ ဢမေႇရိၵၢၼ်ႇၶႂ်ႈပဵၼ်ၼႆ ဢၼ်ၼၼ်ႉတႄႉၵေႃႈ တေပဵၼ်ၶၵ်ႉတွၼ်ႈ ဢၼ်တႃႇတေဢုပ်ႇၵၼ်ၵႂႃႇထႅင်ႈ တၢင်းၼႃႈၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ မိူဝ်ႈတူဝ်ႇၼႄႇထရမ်ႉ တေၸႃႉၶိုၼ်ႈမႃးၼႃႇၼႆ မၼ်းဝႃႈႁိုဝ်လႃႇၼႆ မၼ်းလၢတ်ႈဝႃႈ ႁႂ်ႈရတ်ႉသျႃးလႄႈ ယူႇၶရဵၼ်းၼႆႉ ၵိုတ်းပၢင်တိုၵ်းၵၼ် ၼႂ်းၽၢႆႇၼႂ်း 24 ၸူဝ်ႈမူင်းၼႃႇ မၼ်းဝႃႈဝႆႉၸိူင်ႉၼၼ်။ ၵူၺ်းၵႃႈ ဝၼ်းမိူဝ်ႈၼႆႉ မၼ်းမိူၼ်ၼင်ႇတီႈမၼ်းဝႃႈဝႆႉၵေႃႈၼႃႇ ၵေႃႈတိုၵ်ႉသိုပ်ႇတိုၵ်းၵၼ်။ ၵမ်းၼႆႉ မၼ်းသမ်ႉထႅင်ႈလၢတ်ႈထႅင်ႈၶေႃႈၼိုင်ႈဝႃႈ ပေႃးဝႃႈ ႁႃးမၢတ်ႉၼႆႉ ဢမ်ႇပွႆႇပၼ် ၸုမ်းဢၼ်ၶဝ်ၺွပ်း ၵူၼ်းမိူင်းဢၼ်ၶဝ်ၺွပ်းၵႂႃႇ ဢၼ်ပဵၼ်ယိူဝ်ႇၵၢၼ်မိူင်းၼႆႉ ပေႃးဢမ်ႇပွႆႇပၼ် ဢမေႇရိၵၢၼ်ႇၼႆႉ တေၶဝ်ႈသိမ်းႁႃးမၢတ်ႉ တေၶဝ်ႈသိမ်းႁႃးမၢတ်ႉလႄႈ ယိုတ်းဢဝ်သၼ်လွင်ႈၵႃႇသႃႇ ယူႇၽၢႆႇတႂ်ႈၵမ်မိုဝ်းဢမေႇရိၵၢၼ်ႇ။ ၼႆႉၵေႃႈ တူဝ်ႇၼႄႇထရမ်ႉ ယၢမ်ႈပိုၼ်ၽၢဝ်ႇဝႆႉၶႃႈ။ ဢၼ်ၼၼ်ႉတႄႉ မၼ်းပႆႇႁဵတ်းၵေႃႈ မၼ်းပိုၼ်ၽၢဝ်ႇဝႆႉၵေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈ ဢိတ်ႇသရေး ပဵၼ်ႁိုဝ်မႃးၵေႃႈ တိုၼ်းတေၸွႆႈဢိတ်ႇသရေး ၸုၵ်းယူႇၶဵင်ႇၶၢင်ႈၼႃႇ ၸုၵ်းယူႇႁိမ်းၶၢင်ႈဢိတ်ႇသရေး ၵူႈမိူဝ်ႈၵူႈယၢမ်း တႃႇတေၸွႆႈဢိတ်ႇသရေးၼၼ်ႉ။ ဢူၺ်းလီဢမေႇရိၵၢၼ်ႇ ဢၼ်ၸမ်ၸႂ်ဢမေႇရိၵၢၼ်ႇတီႈသုတ်းၼႆႉၵေႃႈ ၼႂ်းမိူင်းၸိူဝ်းၼၼ်ႉ ပႃးဝႆႉမိူင်းဢိတ်ႇသရေးမိူင်းၼိုင်ႈၼႆ မၼ်းလႅပ်ႈပိုၼ်ၽၢဝ်ႇဝႆႉၸိူင်ႉၼႆၶႃႈၼႃႇ။ ၵမ်းၼႆႉ ဝၼ်းမိူဝ်ႈၼႆႉၼႆႉ ဢိတ်ႇသရေးၼႆႉ မၼ်းၵေႃႈလႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇၼႆႉ လႆႈတဵမ်တီႈဝႃႈၼႃႇ။ လႆႈပၢၼ်တူဝ်ႇၼႄႇထရမ်ႉၵေႃႈ မၼ်းလႆႈ၊ ပၢၼ်ၸူဝ်ႇပၢႆႇတဵၼ်ႇၵေႃႈ မၼ်းလႆႈၼေႃႈ၊ မၼ်းလႆႈမႃးတဵမ်တီႈဢႃႈ။ ၵမ်းၼႆႉ မၼ်းၵေႃႈတိုၵ်းၵမ်းၼႆႉ ဢိတ်ႇသရေးၼႆႉ တိုၵ်းယၢင်ႇလႃႇ တိုၵ်း ႁူႇတီႇၵေႃႈတိုၵ်းမၼ်း မၼ်းၵေႃႈတိုၵ်းႁူႇတီႇ ပဵၼ်ပၢင်တိုၵ်းယႂ်ႇၵၼ်ၼႃႇ။ ၶႃသွင်ၵေႃႉၼႆႉ လႆႈမၢင်ႇၵၼ် ယိုဝ်းၶၢမ်ႈမိူင်းၵၼ်ၼၼ်ႉၶႃႈၼေႃႈ၊ ယိုဝ်းမိူင်းတေႃႇမိူင်း ယိုဝ်းသႂ်ႇၵၼ်တီႈၼႆႈ ပႆႇသူင်ႇႁႅင်းသိုၵ်းၸွမ်းလိၼ် ဢၼ်ပဵၼ်သႃႇဢူႇၼႆႉ ဢဝ်ဢၼ်ပဵၼ်ႁူႇတီႇၼႆႉၶႃႈၼႃႇ ပႆႇပဵၼ်သိုၵ်းၸွမ်းလိၼ်ၼႃႇ တိုၵ်ႉပဵၼ်သိုၵ်းၼိူဝ်ၵၢင်ႁၢဝ်ဝႆႉ။ ၵူၺ်းၵႃႈ ႁူႇတီႇသမ်ႉမီး ႁူႇတီႇတႄႉ မီးဢၼ်ႁႄႉၵင်ႈတၢင်းၵၢင်ႁၢဝ်ယူႇ ယွၼ်ႉပိူဝ်ႈဢီႇရၢၼ်းၼႆႉပၼ်မၼ်းၶႃႈၼေႃႈ။ ႁူႇတီႇတႄႉ မီးဢၼ်ႁႄႉၵင်ႈတၢင်းၵၢင်ႁၢဝ်ယူႇ မီးၵေႃႈ မၼ်းပဵင်းပေႃး။ ၵမ်းၼႆႉ ႁူႇတီႇၼႆႉသမ်ႉ မီးၶိူင်ႈမိၼ်ၶႃႈၼႃႇ မီးသိုၵ်းၼိူဝ်လိၼ်ၵူၺ်း ႁႅင်းသိုၵ်းတႄႉ မီးယူႇမွၵ်ႈ 7-8 သႅၼ်ၼႆၵေႃႈၼႃႇ မၼ်းမီးႁႅင်းၶိူင်ႈမိၼ်။ ၵမ်းၼႆႉ ဢိတ်ႇသရေးၼႆႉ ၶိူင်ႈမိၼ်ၼႆႉ ၼပ်ႉပဵၼ် 10 လမ်း 20 လမ်းၶႃႈၼႃႇ ၵႂႃႇမၢင်ႇႁူႇတီႇၼႆႉ မၢင်ႇၵႅမ်ႈဝႆႉၶႃႈ မိူဝ်ႈလဵဝ်ၼႆႉ တင်းသွင်ၽၢႆႇၼႆႉ ၶဵင်ႇမၢင်ႇၵၼ်ၼႃႇ။ ၵမ်းၼႆႉ ႁူႇတီႇၵေႃႈ ယိုဝ်းမႃးသႂ်ႇၼႂ်းမိူင်းဢိတ်ႇသရေးၶႃႈၼေႃႈ။ ၵုင်ႇထႄႇဢႃႇဝိပ်ႉ ၼႂ်းမိူင်းလူင်ၶွင်ဢိတ်ႇသရေးၼၼ်ႉၵေႃႈ ယိုဝ်းမႃး ႁူႇတီႇၵေႃႈ ယိုဝ်းမႃး ဢဝ်ၶီႇပၼႃးဝုတ်ႉၼႆႉ ယိုဝ်းလူင်းမႃးသႂ်ႇၶႃႈၼေႃႈ။ ယိုဝ်းသႂ်ႇၵႂၢင်ႈႁိူဝ်းမိၼ်ၼႆႉၼႃႇ။ ၵူၺ်းၵႃႈဝႃႈ ဢိတ်ႇသရေးၼႆႉ သုၼ်ႇယႂ်ႇၼႆႉ မၼ်းၵေႃႈဢမ်ႇတူၵ်းသႂ်ႇ မၼ်းမီးဢၼ်ႁႄႉၵင်ႈတၢင်းၵၢင်ႁၢဝ်ၼႆႉ မၼ်းလႄႈဝႃႈ ၵႄႈၶႅၼ်ႇႁႅင်းၼႃႇၼၼ်ႉၶႃႈၼႃႇၼေႃႈ။ တီႈၼၼ်ႈၼၼ်ႉ ၵမ်းၼႆႉ ဢမေႇရိၵႃႇၼႆႉ မၼ်းလၵ်းလႅမ်မွၵ်ႈၵႃႈႁိုဝ်လႃႇၼႆ တင်းတီႈမၼ်းၵေႃႈ ၵႂႃႇပိုတ်ႇႁႂ်ႈမၼ်းပဵၼ်ၽေးပဵၼ်ၽႆး ပဵၼ်ၽိုၼ်းပဵၼ်ၽႆး မၢင်ၼႅမ်တီႈ မၼ်းဝႃႈ ဢၢၼ်းၵႂၢတ်ႇလၢင်ႉႁူႇတီႇၶႃႈၼႃႇ။ ၵမ်းၼႆႉ ပေႃးႁူႉဝႃႈ ဢိတ်ႇသရေးလႄႈ ႁူႇတီႇၼႆႉ မၢင်ၵၼ်ၼေႃႈၼႃႇ။ တင်းသွင်ၽၢႆႇၼႆႉ လိူတ်ႈသၢၼ်ႇၵၼ်ၼေႃႈ ဢမ်ႇၸၢင်ႈၵိုတ်းတေႃႇၵၼ်လႆႈဢႃႈ။ ဢမေႇရိၵၢၼ်ႇၼၼ်ႉ ယိုၼ်ႈၶေႃႈတႃႇသၼိူဝ်ၼေႃႈ ႁဝ်းဝႃႈ ယိုၼ်ႈၶေႃႈဢုပ်ႇဢူဝ်း တေႃႇႁူႇတီႇ ပေႃးႁူႇတီႇၶႂ်ႈၵိုတ်းပၢင်တိုၵ်းၵေႃႈလႆႈၼႃႇ။ ႁူႇတီႇၵေႃႈႁူႉဝႃႈ ပေႃးဢမ်ႇၵိုတ်းၵေႃႈ ၺႃးပၢင်တိုၵ်းသၢမ်ၽၢႆႇၶႃႈလူး ၺႃးဢိတ်ႇသရေး သီႇၽၢႆႇၵၼ်ၼႃႇ ၺႃးႁူႇ ၺႃးသႃႇဢူႇမၢင်ႈထႅင်ႈတၢင်းၼိုင်ႈၼေႃႈ။ သႃႇဢူႇတႄႉ မၼ်းၵေႃႈမၢင်ႈသႂ်ႇၼႂ်းၸုမ်းႁူႇတီႇၵမ်းသိုဝ်ႈ မၼ်းၵေႃႈပၼ်ႁႅင်း လူင်ပွင်ၸိုင်ႈယေႇမဵၼ်ႇၼၼ်ႉၼႃႇ လူင်ပွင်ၸိုင်ႈယေႇမဵၼ်ႇၼၼ်ႉၵေႃႈမၢင်ႈ ၵမ်းၼႆႉ ဢင်းၵိတ်ႉၵေႃႈမၢင်ႈ ၵမ်းၼႆႉ ဢိတ်ႇသရေးၵေႃႈမၢင်ႈ ဢမေႇရိၵၢၼ်ႇၵေႃႈမၢင်ႈ ၼႆ ႁူႇတီႇၼႆႉ ၺႃးပၢင်တိုၵ်းသီႇၽၢႆႇဢႃႈၼႃႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ လၵ်းလႅမ်ၼႆႉ မၼ်းယွၼ်းႁႂ်ႈဢုပ်ႇၵၼ်လွင်ႈၵိုတ်းပၢင်တိုၵ်းလႄႈ ပေႃးဝႃႈသႃႇဢူႇ ပေႃးဝႃႈႁူႇတီႇၵိုတ်းပၢင်တိုၵ်း ႁဝ်းၵေႃႈယိၼ်းလီတေၵိုတ်း တင်းသွင်ၽၢႆႇပဵၼ်ပၢင်တိုၵ်းၸူဝ်ႈၶၢဝ်း။ ပေႃးဝႃႈယင်းတိုၵ်ႉ တင်းသွင်ၽၢႆႇတိုၵ်ႉႁဵတ်းၸွမ်းၶေႃႈတူၵ်းလူင်းၵေႃႈ ပွင်ႇဝႃႈသွင်ၽၢႆႇၼၼ်ႉ ဢမ်ႇလႆႈတိုၵ်းၵၼ်ၼေႃႈ။ ၵမ်းၼႆႉ ႁူႇတီႇၵေႃႈယွမ်းဢႃႈၼႃႇ ယွမ်း ယိုဝ်းဢဝ်ႁိူဝ်းဢမေႇရိၵၢၼ်ႇၸိူဝ်းၼၼ်ႉၵေႃႈ ၵမ်းၼႆႉႁႅမ် ဢမေႇရိၵၢၼ်ႇၼႆႉ ႁဵတ်းၸိူင်ႉထႅင်ႈၼႆ ထႅင်ႈတၢင်းၼိုင်ႈၼႆႉ ဢၼ်မၼ်းယၢမ်ႈၸွႆႈဢိတ်ႇသရေးတဵမ်တီႈၼၼ်ႉ ဝၼ်းမိူဝ်ႈလဵဝ်ၼႆႉ မၼ်းၵိုတ်းယင်ႉဝႆႉ ဝၼ်းမိူဝ်ႈလဵဝ် မၼ်းၶိုၼ်းၵိုတ်းယင်ႉဝႆႉ ၸိူင်ႉႁိုဝ်လႃႇၼႆ မၼ်းၶႂ်ႈႁႂ်ႈဢိတ်ႇသရေးၼႆႉ မၢင်ႈႁူႇတီႇ မၢင်ႈႁိတ်ႉပူဝ်ႇလႃႉ မၢင်ႈႁႃႇမၢတ်ႉ။ ၵမ်းၼႆႉ ပေႃးဝႃႈဢိတ်ႇသရေးမၢင်ႈႁဵတ်းၼႆယဝ်ႉၼႆ ၵမ်းလိုၼ်းမႃး ဢမေႇရိၵၢၼ်ႇၼႆႉ မၼ်းတေၵိုတ်းလွင်ႈၸွႆႈထႅမ်ဢိတ်ႇသရေးဝႆႉၸူဝ်ႈၶၢဝ်းၼႃႇ မၼ်းတေၸၢင်ႈၵိုတ်းဝႆႉလွင်ႈၸွႆႈထႅမ်ဢိတ်ႇသရေးဝႆႉၸူဝ်ႈၶၢဝ်း။ ယွၼ်ႉပိူဝ်ႈသင်လႃႇၼႆ ဢမ်ႇၶႂ်ႈႁႂ်ႈဢိတ်ႇသရေးၼႆႉ ၵႅၼ်ႇၶႅင်ႁႅင်းၼႃႇလႃႈၼႃႇ။ ပေႃးဢိတ်ႇသရေးၼႆႉ ၵႅၼ်ႇၶႅင်ႁႅင်းၼႃႇလႃႈၵေႃႈ တေဢမ်ႇထွမ်ႇဢမေႇရိၵၢၼ်ႇ။ ယွၼ်ႉပိူဝ်ႈဝႃႈ လူဝ်ႇလႆႈၸႂ်ယႂ်ႇႁႅင်းဢိတ်ႇသရေး ႁႂ်ႈဢိတ်ႇသရေးၼႆႉ ႁဵတ်းၸွမ်းဢမေႇရိၵၢၼ်ႇ ဝၼ်းတၢင်းၼႃႈ။ ယွၼ်ႉပိူဝ်ႈဝႃႈ တူဝ်ဢၼ်တႃႇတေၶဵင်ႇတႃႉႁပ်ႉမိုဝ်းတေႃႇဢီႇရၢၼ်ႇၼၼ်ႉ မၼ်းမီးဝႆႉသႃႇဢူႇ ၽၢႆႇပုၼ်ႉပဵၼ်သႃႇဢူႇ ၽၢႆႇၼႆႉပဵၼ်ဢိတ်ႇသရေး မီးဝႆႉသွင်မိူင်းမႁႃႇဢမ်းၼၢတ်ႈ သွင်မိူင်းမႁႃႇဢမ်းၼၢတ်ႈတၢင်းၵၢၼ်သိုၵ်းၶႃႈၼေႃႈ။ ၵမ်းၼႆႉႁႃႉ တွၼ်ႈတႃႇတူဝ်ဢမေႇရိၵၢၼ်ႇၼၼ်ႉၵေႃႈ တေၵႂႃႇဢုပ်ႇတေႃႇဢီႇရၢၼ်ႇ ႁႂ်ႈပေႃးလႆႈၽွၼ်းလီတေႃႇဢီႇရၢၼ်ႇထႅင်ႈၼႃႇ လႆႈၽွၼ်းလီတီႈသႃႇ ဢမေႇရိၵၢၼ်ႇၼၼ်ႉ ပေႃးဝႃႈတေသိုပ်ႇၸွႆႈဢိတ်ႇသရေးႁႅင်းၼႃႇတိၵ်းတိၵ်းၼႆ ဢီႇရၢၼ်ႇၼၼ်ႉ တေဢမ်ႇယွမ်းဢုပ်ႇတေႃႇဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ဢီႇရၢၼ်ႇၼၼ်ႉ တေယွမ်းဢုပ်ႇလႄႈ ႁဵတ်းၸွမ်းၶေႃႈတူၵ်းလူင်းဢမေႇရိၵၢၼ်ႇၼၼ်ႉၼႆ ဢမေႇရိၵၢၼ်ႇၼၼ်ႉ မၼ်းၶႂ်ႈၶၢႆၶူဝ်းၶွင် ၶႂ်ႈၶၢႆၶူဝ်းၶွင်။ ၵမ်းၼႆႉ တႃႇတေလႆႈၶၢႆ တႃႇတေၸမ်ၸႂ်ၵၼ်ၼၼ်ႉၼႆ ပေႃးဝႃႈ ဢီႇရၢၼ်ႇၼႆႉ ႁဵတ်းၸွမ်းၼင်ႇဢမေႇရိၵၢၼ်ႇၶႂ်ႈပဵၼ်ၼေႃႈ ယႃႇပေသူင်ႇၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ပၼ်ၸုမ်းၵေႃႇၵၢၼ်ႁၢႆႉၼေႃႈ။ ဢၼ်ၼၼ်ႉ ဢမေႇရိၵၢၼ်ႇၶဝ် မၵ်းမၼ်ႈပဵၼ်ၸုမ်းၵေႃႇၵၢၼ်ႁၢႆႉ မိူၼ်ၸိူင်ႉၼင်ႇ ၸုမ်းႁူႇတီႇၶဝ် ၸုမ်းႁႃႇမၢတ်ႉၶဝ် ၸုမ်းႁိတ်ႉပူဝ်ႇလႃႉၶဝ် ၼႂ်းၶဝ်သၢမ်ၸုမ်းၼႆႉၼေႃႈ။ ယႃႇႁႂ်ႈဢမေႇရိၵၢၼ်ႇၼႆႉ သူင်ႇပၼ်ဢၼ်ၼႆႉၼႃႇ။ တႄႉတႄႉမၼ်းၼႆႉ မၼ်းၸွႆႈဢိတ်ႇသရေး ၵူၺ်းၵႃႈ မၼ်းၸွႆႈတၢင်းဢွမ်ႈဢႃႉၼႃႇ။ ပေႃးဝႃႈဢမ်ႇသူင်ႇပၼ်ၶဝ်ၸိူဝ်းၼႆႉၵေႃႈ ဢိတ်ႇသရေးၼႆႉ တႃႇတေမၢင်ႈၶဝ်ၸိူဝ်းၼႆႉ ပဵၼ်လွင်ႈငၢႆႈငၢႆႈၵူၺ်း။ ပေႃးဝႃႈဢီႇရၢၼ်ႇၼႆႉ ဢမ်ႇၸွႆႈၵေႃႈၼႃႇ ပေႃးဝႃႈဢမေႇရိၵၢၼ်ႇၼၼ်ႉၵေႃႈ လွၵ်ႉဝႆႉတီႈၼႆႈ ၵမ်းၼႆႉ မၼ်းၵေႃႈတေလႆႈတၢင်း မၼ်းတေလႆႈၽွၼ်းလီတီႈမိူင်းဢီႇရၢၼ်ႇၼႆႉ ထႅင်ႈတင်းၼမ်ဢႃႉၼႃႇ။ မၼ်းတေလႆႈၼမ်ႉမၼ်းတီႈဢီႇရၢၼ်ႇ ယွၼ်ႉပိူဝ်ႈဢီႇရၢၼ်ႇၼႆႉ မီးၼမ်ႉမၼ်းၼမ်။ လိူဝ်ၼၼ်ႉၵေႃႈ တေႁႃလွၵ်းလၢႆးႁႄႉႁၢမ်ႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၶွင်ဢီႇရၢၼ်ႇၼႃႇ။ ၵမ်းၼႆႉ ပွင်ႇဝႃႈ ဢၼ်ယၢမ်ႈပဵၼ်ၽူႈၶဵၼ်ၼၼ်ႉ ၼင်ႇႁိုဝ်တေၶိုၼ်းၸမ်ၸႂ်ၵၼ်မႃး။ ပေႃးဝႃႈ ဢမေႇရိၵၢၼ်ႇၼႆႉ တေပႅတ်ႈဢီႇရၢၼ်ႇတင်းသဵင်ႈဢႃႉၼႆ ဢီႇရၢၼ်ႇၼႆႉၵေႃႈ ၵႂႃႇၸူးရတ်ႉသျႃးလႄႈ ၶႄႇၵမ်းတင်းသဵင်ႈဢႃႉ။ ဢမေႇရိၵၢၼ်ႇၼႆႉ ဢမ်ႇလႆႈသင်သေမဵဝ်းတီႈဢီႇရၢၼ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်တေလႆႈၽွၼ်းလီတီႈဢီႇရၢၼ်ႇၼၼ်ႉၼႆ ပေႃးဝႃႈသႃႇဢူႇၼႆႉ မၼ်းဢုပ်ႇၵူႈၽၢႆႇ သႃႇဢူႇၼႆႉ ဢုပ်ႇဢမေႇရိၵၢၼ်ႇ တွၼ်ႈတႃႇလႆႈၽွၼ်းလီ။ ၵမ်းၼႆႉ ၼင်ႇႁိုဝ်ဢမေႇရိၵၢၼ်ႇ တေဢမ်ႇမိပ်ႇမၼ်းလႆႈ ၼင်ႇႁိုဝ်တေဢမ်ႇလႆႈႁဵတ်းၸွမ်းဢမေႇရိၵၢၼ်ႇၵူႈမဵဝ်းၼႆ သႃႇဢူႇၼႆႉ ႁဵတ်းၵေႃႉရတ်ႉသျႃး ႁဵတ်းၵေႃႉၶႄႇ ၽႂ်မႃးၵေႃႈလႆႈ ၶဝ်သွင်မိူင်းၼႆႉ ႁဵတ်းၵေႃႉလႆႈ။ ၵူၺ်းၵႃႈ ယႃႇပေမႃးၶီႇၼဵၵ်းတဵၵ်းတဵင်ၼိူဝ်မၼ်း ယႃႇပေမႃးႁူမ်ႇငမ်းၼိူဝ်မၼ်း ႁႂ်ႈႁဵတ်းၸွမ်းၼင်ႇဢၼ်တီႈ ႁႂ်ႈမၼ်းပဵၼ်ၽွၼ်းလီ တွၼ်ႈတႃႇမိူင်းသႃႇဢူႇၼၼ်ႉၵူၺ်းၼႆ သႃႇဢူႇၼႆႉၵေႃႈ ယဵပ်ႇႁိူဝ်းသၢမ်လမ်းၶႃႈၼႃႇ။ ၵမ်းၼႆႉ ပေႃးဝႃႈမၼ်းမီးဢမေႇရိၵၢၼ်ႇၼႆ ရတ်ႉသျႃးၶဝ် ၶႄႇၶဝ်ၼႆႉၵေႃႈ တေမိပ်ႇသႃႇဢူႇ ယဝ်ႉၵေႃႈ ပၼ်ႁႅင်းဢီႇရၢၼ်ႇ၊ ဢီႇရၢၼ်ႇၼႆႉၵေႃႈ ၸၢင်ႈပဵၼ်ၽေးတွၼ်ႈတႃႇသႃႇဢူႇၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ တင်းဢမေႇရိၵၢၼ်ႇၼႆႉၵေႃႈ ဢမ်ႇၸၢင်ႈပႅတ်ႈလႃးလႃးၼႃႇ။ တွင်းဝႃႈ သႃႇဢူႇၼႆႉၵေႃႈ လႆႈၽွၼ်းလီ၊ ဢမေႇရိၵၢၼ်ႇလႆႈၽွၼ်းလီ။ ၵမ်းၼႆႉ ဢိတ်ႇသရေးလူး ဢမ်ႇလႆႈၽွၼ်းလီႁႃႉၼႆ ဢိတ်ႇသရေးၵေႃႈ လႆႈၽွၼ်းလီဢႃႉ၊ မၼ်းၵေႃႈ တေၶႂၢၵ်ႈၼႃႈလိၼ်ၼႃႈတီႈမၼ်းထႅင်ႈၼႃႇ။ မိူၼ်ၸိူင်ႉမၼ်းယိုတ်းႁႃႇမၢတ်ႉ ယိုတ်းၼႂ်းပိုၼ်ႉတီႈၶွင်သၼုၼ်ႇၵႃႇသႃႇၶဝ်ၼႃႇ။ ပေႃးမၼ်းယိုတ်းလႆႈၸိူင်ႉၼႆၼႆၵေႃႈ ပွင်ႇဝႃႈ မိူင်းဢိတ်ႇသရေးၼၼ်ႉ ၵႂၢင်ႈမႃးထႅင်ႈဢႃႉ။ ၵမ်းၼႆႉ ၼင်ႇႁိုဝ်တေဢမ်ႇလႆႈတၢင်းၼႄးၼေႃႈ ဢမေႇရိၵၢၼ်ႇၼႆႉ ၼင်ႇႁိုဝ်တေဢမ်ႇလႆႈတၢင်းၼႄး ယွၼ်ႉပိူဝ်ႈသင်ၼႆ ဢိတ်ႇသရေးၼႆႉ ၸၢတ်ႈၸိုင်ႈလုမ်ႈၾႃႉၶဝ် လၢႆလၢႆမိူင်းၼႆႉ ဢွၼ်ၵၼ်မၵ်းမၼ်ႈဝႃႈ ဢိတ်ႇသရေးၼႆႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ယဝ်ႉၵေႃႈ ဢွၵ်ႇတီႈလုမ်းတြႃး ICJ ၵေႃႈ ဢွၵ်ႇမၢႆၺွပ်း ၸွမ်ၽွင်းလူင် ၼေႇတၼ်ႇယႃႇႁူႇ ၽူႈၼမ်းၶွင်ဢိတ်ႇသရေးၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႃႇၼႆ ၼင်ႇႁိုဝ်ဢမေႇရိၵၢၼ်ႇ ၼင်ႇႁိုဝ်ဢိတ်ႇသရေးၵေႃႈ ပေႃးတေထွမ်ႇဢမေႇရိၵၢၼ်ႇၼၼ်ႉၼႃႇ လူဝ်ႇႁႂ်ႈဢိတ်ႇသရေးၼႆႉ တိုၵ်ႉမီးၽူႈၶဵၼ်ယူႇ။ ပေႃးဢိတ်ႇသရေးၼႆႉ မီးၽူႈၶဵၼ်ယဝ်ႉၼႆ ဢိတ်ႇသရေးၼႆႉ တေဢမ်ႇၵႂႃႇထွမ်ႇဢမေႇရိၵၢၼ်ႇတႄႉတႄႉ တေဢမ်ႇႁဵတ်းၸွမ်းၼင်ႇဢမေႇရိၵၢၼ်ႇၶႂ်ႈပဵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸုမ်းၸိူဝ်းဢၼ် ဢၼ်ဢမေႇရိၵၢၼ်ႇၶဝ်မၵ်းဝႃႈ ပဵၼ်ၽူႈၵေႃႇၵၢၼ်ႁၢႆႉၼၼ်ႉ ဢမေႇရိၵၢၼ်ႇၵေႃႈ ဢမ်ႇၵႂႃႇတိုၵ်းၶဝ်ဢႃႉ ၼႃႇ ဢမ်ႇၵႂႃႇတိုၵ်းၶဝ်ဢႃႉ။ ပေႃးဢမ်ႇၵႂႃႇတိုၵ်းၶဝ်ၵေႃႈ ၶဝ်ၵေႃႈဢမ်ႇတိုၵ်းဢမေႇရိၵၢၼ်ႇ၊ ဢမေႇရိၵၢၼ်ႇၵေႃႈ ဢမ်ႇလႆႈသဵင်ႈၵွင်ႈၵၢင်ႇသင်။ ၵူၺ်းၵႃႈ ဢိတ်ႇသရေးၼႆႉ လူဝ်ႇၶိူင်ႈၵွင်ႈၵၢင်ႇဢဝ်တိၵ်းတိၵ်း တွၼ်ႈတႃႇတေၵႂႃႇတိုၵ်းၶဝ်သေၼႆႉ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ တေလႆႈၶၢႆၶိူင်ႈၵွင်ႈၵၢင်ႇပၼ်တီႈဢိတ်ႇသရေး ယွၼ်ႉပိူဝ်ႈဢိတ်ႇသရေးၼႆႉ မီးၽူႈၶဵၼ်ၶႃႈၼႃႇ။ ၵမ်းၼႆႉ ပေႃးဝႃႈဢိတ်ႇသ